မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈဢဝ်ၵွင်ႈယိုဝ်းၵူၼ်းမိူင်း တီႈဝဵင်းပၵ်းတလႃးလႄႈ PDF ၶိုၼ်းမူၵ်းယိုဝ်းသိုၵ်းမၢၼ်ႈ။ ယွၼ်ႉသိုၵ်းမၢၼ်ႈ တင်းပလိၵ်ႈမၢၼ်ႈ ဢမ်ႇတင်ႈလၢၼ်ႇၵူတ်ႇထတ်း တီႈတၢင်းၶဝ်ႈဝဵင်းပၵ်းတလႃး ၸိုင်ႈတႆးပွတ်းၸၢၼ်းၼၼ်ႉ တင်ႈၸႂ်ဢဝ်ၵွင်ႈယိုဝ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းလႄႈ ၸုမ်း PDF ၶိုၼ်းၵႂႃႇမူၵ်းယိုဝ်း သိုၵ်းမၢၼ်ႈတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ ၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 29 လိူၼ်ၸုၼ်ႇ ပီ 2022 လိူၼ် 8 မႂ်ႇ 2 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 9 မူင်း 45 မိၼိတ်ႉ ၵူၼ်းဝၢၼ်ႈလႄႇပိၼ်ႇၵေႃႉၼိုင်ႈ ၽွင်းတိုၵ်ႉၵႂႃႇမႃး ၼိူဝ်သဵၼ်ႈတၢင်းလူင်ယူႇၼၼ်ႉ ထုၵ်ႇၺႃးသိုၵ်းမၢၼ်ႈ တင်းပလိၵ်ႈမၢၼ်ႈ ဢၼ်ပႂ်ႉလၢၼ်ႇၵူတ်ႇထတ်း တၢင်းၶဝ်ႈဝဵင်းပၵ်းတလႃး ဢဝ်ၵွင်ႈႁၢတ်ႇသႂ်ႇလႄႈ လႆႈတၢင်းမၢတ်ႇၸဵပ်း တီႈၵွၵ်းႁူဝ်ႁၢဝ်ႈႁႅင်း ဝႃႈၼႆ။ ယူႇၵႅပ်ႉၼိုင်ႈသေ ၸုမ်း PDF ၶိုၼ်းၵႂႃႇမူၵ်းယိုဝ်းလႄႈ ၽၢႆႇသိုၵ်းမၢၼ်ႈ လူႉတၢႆၼိုင်ႈၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ၼႆယဝ်ႉ။ ယွၼ်ႉသိုၵ်းမၢၼ်ႈ လႃႈလီႈဢဝ်ၵွင်ႈယိုဝ်းၵူၼ်းမိူင်းသေ လုၵ်ႈဢွၼ်ႇႁဵၼ်းၼႂ်းႁူင်းႁဵၼ်း ဢိၵ်ႇတင်းၵူၼ်းႁိမ်းႁွမ်း ၼႂ်းပိုၼ်ႉတီႈၸိူဝ်းၼၼ်ႉ ဢွၼ်ၵၼ်တူၵ်းၸႂ် တိုၼ်ႇသၢၼ်ႇၵူဝ်ႁႄလႄႈ လႅၼ်ႈပႆၵေႃႉႁူးၵေႃႉတၢင်း ၼႆယဝ်ႉ။ ဝၢႆးသေ သိုၵ်းမၢၼ်ႈၺႃးမူၵ်းယိုဝ်းယဝ်ႉ သိုၵ်းမၢၼ်ႈတင်းပလိၵ်ႈမၢၼ်ႈ လႆႈၽိူမ်ႉထႅမ်ဢဵၼ်ႁႅင်းသေ ၶိုၼ်းၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်းဝႆႉ တီႈတၢင်းၶဝ်ႈဝဵင်းပၵ်းတလႃးၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။